မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၸုမ်းဢူၺ်းလီပွတ်းႁွင်ႇ TNLA၊ SSPP တင်းၸုမ်း RCSS ပဵၼ်ပၢင်တိုၵ်းၵၼ် တၢင်းဢိူင်ႇတေႃႉသၢင်ႇလႄႈ ၵူၼ်းဝၢၼ်ႈၵူၼ်းမိူင်း ပၢႆႈၽေးပၢင်တိုၵ်း ၼႂ်းၸႄႈဝဵင်းၵျွၵ်ႉမႄး ဢိူင်ႇမိူင်းငေႃႉ မီး 900 ပၢႆ။ ၼႂ်းဝဵင်းၼွၵ်ႇ 900 ပၢႆၶႃႈ။ ၵေႃႈ တေႃႈလဵဝ်ၼႆႉ ဢၼ်ဝႃႈ ပႆႇၸၢင်ႈမိူဝ်း ဢၼ်ဝႃႈၼၼ်ႉ တၢင်းၽၼ်းတၢင်းယဵတ်းႁဝ်းၵေႃႈ ဢမ်ႇမီးလႆႈၶႃႈ။ ဢၼ်ၼႆႉ ၸုမ်းဢူၺ်းလီပွတ်းႁွင်ႇၶဝ် ၶဝ်ၸင်ႇဝႃႈ မီးယႂ်ႇပွတ်းႁဝ်းၵၼ်ၼၼ်ႉၶႃႈ ပွတ်းတၢင်းၸဝ်ႈၾင်ႇၼႆႉ ၶဝ်မီးယႂ်ႇၵူႈတီႈတီႈၶႃႈ။ ၵူၼ်းႁဝ်းဢၼ်လႆႈပၢႆႈၸွမ်းမႃးၵၼ်ၼႆႉ ဢၼ်ဝႃႈဢမ်ႇႁတ်းမိူဝ်းၵေႃႈ သမ်ႉၵူဝ် ဢဝ်ၵႂႃႇလုၵ်ႈလၢင်းၽႂ်လုၵ်ႈလၢင်းမၼ်း သမ်ႉၵူဝ် ပႃးၵႂႃႇၼႂ်းၸုမ်းဢၼ်ၶဝ်ၸဵပ်းၸိူဝ်းၼၼ်ႉၵေႃႈ ၸိူင်ႉၼၼ်ၵေႃႈ လႆႈၵူဝ်ႁႄဝႆႉၶႃႈဢေႃႈ။ ပၢင်တိုၵ်းၼႆႉ တႄႇပဵၼ်ၶိုၼ်း ၸဵမ်မိူဝ်ႈဝၼ်းထီႉ 1 လိူၼ်ၸူႇလၢႆႇၼႆႉ ယၢမ်းလဵဝ် တေမီးၽၢၵ်ႇလိူၼ်ယဝ်ႉလႄႈ ၵူၼ်းပၢႆႈၽေးသိုၵ်း လၢတ်ႈဝႃႈ ၶႂ်ႈပွၵ်ႈၶိုၼ်းႁိူၼ်း ၶႂ်ႈမိူဝ်းႁဵတ်းၵၢၼ်လူင်းၼႃး ႁၢင်ႈႁႅၼ်းတႃႇၽုၵ်ႇသွမ်ႈ။ ၵူၺ်းၵႃႈ ပၢင်တိုၵ်းယင်းပႆႇယဵၼ်သေဢမ်ႇၵႃး ဢမ်ႇမီးၽႂ်ၸုမ်းလႂ် မႃးၸွႆႈထႅမ်ပၼ် တႃႇႁႂ်ႈလႆႈမိူဝ်းၶိုၼ်း ဝႃႈၼႆ။ ႁဝ်းၶႄႇမီးယူႇ မူႇၸုမ်းဢၼ်ၼႆႉ ၸွႆႈထႅမ်ႁဝ်း ၵူၼ်းႁဝ်း တႃႇတေႁူမ်ႈလူမ်ႈပၼ်ႁဝ်း ႁဝ်းမိူဝ်းယူႇတၢင်းလႂ်ၵေႃႈ ႁႂ်ႈမီးဢၼ်ႁူမ်ႈလူမ်ႈပၼ်ႁဝ်း ယႃႇပေႁႂ်ႈမီးဢၼ်လွင်ႈၶိင်ႇၼႆႉ တႄႉတႄႉ လွင်ႈၸဵပ်းသိုၵ်း ႁႂ်ႈႁဵတ်းၸိူင်ႉၼႆၵေႃႈ ၵူၼ်းႁဝ်းၶႃႈ သင်ဝႃႈမီးၸိူင်ႉၼႆ ၵူၼ်းႁဝ်းဢၼ်တေၶႂ်ႈ ဢၼ်ၶႂ်ႈပွၵ်ႈမိူဝ်းၵေႃႈ ၼမ်ၶႃႈ ပဵၼ်ဢၼ်ပိူၼ်ႈၶႂ်ႈပွၵ်ႈမိူဝ်း ၵႃႈၵႃႈၶႃႈ ၵေႃႈပဵၼ်ၵူၼ်းဝႆႉ လွင်ႈတၢင်းၼႆႉ ပႆႇၸၢင်ႈပွၵ်ႈမိူဝ်းၶႃႈ။ ပေႃးဝႃႈမီးၸုမ်းဢၼ်ၸွႆႈထႅမ်ပၼ်ႁဝ်း ၵူၼ်းဝၢၼ်ႈၵူၼ်းမိူင်းလႂ်ၵေႃႈ ႁဝ်းၵေႃႈမုင်ႈမွင်း ဢၼ်တေၸွႆႈထႅမ်ႁဝ်းတင်းၼၼ်ႉၶႃႈ။ ယၢမ်းလဵဝ် တၢင်းပဵၼ်ၶူဝ်ႇဝိတ်ႉ ၽႄႈလၢမ်း ၼႂ်းၸႄႈဝဵင်းၵျွၵ်ႉမႄး ႁၢဝ်ႈႁႅင်း။ တီႈမိူင်းငေႃႉၵေႃႈ ထူပ်းႁၼ်ၵူၼ်းၸပ်းတၢင်းပဵၼ် သွင်ၵေႃႉၼႆလႄႈ ၸုမ်းပၢႆးယူႇလီ ၸုမ်းပရႁိတၶဝ် ဢွၼ်ၵၼ်ၵႂႃႇပၼ်ပိုၼ်ႉႁူႉလႄႈ ၶိူင်ႈၸႂ်ႉတိုဝ်း တႃႇႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉယူႇ ဝႃႈၼႆ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵိၼ်ဝၢၼ် ၵႃႈယၢၼ်ၽေးၶဵၼ် ၵူႈလွင်ႈလွင်ႈသေၵမ်း။ မႂ်ႇသုင်ၶႃႈ။